ဢေႃႈၶႃႈ မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ သႅင်ယိင်းထုင်ႉဢူးပဵမ် ၸိုဝ်ႈတႄႉၵေႃႈ ၸိုဝ်ႈႁွင်ႉဝႃႈ ၸမ်ၶမ်း ၼႆၶႃႈၼေႃႈ။ လႄႈၵေႃႈ ပိုတ်ႇလၢၼ်ႉၶၢႆၶွင်ဢွၼ်ႊလၢႆႊ ၼႆၶႃႈၼေႃႈ။ ဢေႃႈၶႃႈ ၸိုဝ်ႈလၢၼ်ႉၵေႃႈ ၸိုဝ်ႈႁွင်ႉဝႃႈ မွၵ်ႇၸမ်ၶမ်းသႃႇ ၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် လႆႈမႃးႁၼ်ၶလိပ်ႉၼႆႉၼႆၵေႃႈ ၽၢၵ်ႇတိတ်းတၢမ်းပၼ်ဢိတ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တိုၼ်ႇၼွၼ်းမႃးထႅင်ႈဝၼ်းၼိုင်ႈယဝ်ႉ ၼႆၶႃႈၼေႃႈ။ ၵေႃႈၶိုၼ်းမႃးတီႈဢၢၼ်ႇၼင်သိုဝ် တေႃႇၸၢၵ်ႇၶလိပ်ႉတီႈၽၢၼ်ႇမႃးၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ ဝၼ်းၵွၼ်ႇတီႈႁဝ်းလႆႈဢၢၼ်ႇၼၼ်ႉၵေႃႈ လိုၼ်းသုတ်းတီႈႁဝ်းလႆႈဢၢၼ်ႇၵေႃႈ ပဵၼ်ၶေႃႈထီႉ 8 တႃႇလႆႈၶွင်သုၼ်ႇႁူမ်ႈ ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶိုၼ်းမႃးတေႃႇလူၺ်ႈၶေႃႈထီႉ 9 ၵေႃႈပဵၼ် ၽဝဢၼ်ၶိုၼ်ႈယႂ်ႇ ၼႆၶႃႈဝႃႈၼေႃႈ။ ဢေႃႈၶႃႈ ႁဝ်းဢၢၼ်ႇၸွမ်းၵၼ် ၼႆၶႃႈၼေႃႈ။ ၵေႃႉတီႈဢမ်ႇဢၢၼ်ႇ တီႈလႆႈမႃးႁၼ်ၶလိပ်ႉၼႆႉၵေႃႈ မႃးထွမ်ႇၸွမ်းၵၼ်လႆႈၶႃႈၼႃႈ။ ဢေႃႈၶႃႈ ၽဝဢၼ်ၶိုၼ်ႈယႂ်ႇ ၼႆၶႃႈဝႃႈၼေႃႈ။ ၸိူဝ်းၵေႃႉၽူႈယဝ်ႉၵၢၼ်ႁဵၼ်းၸွမ်းလၵ်းသုတ်ႇၶွင်ၸၼ်ႉၸွမ် ၵေႃႈတႅၵ်ႈမိူၼ်တၢင်းလႆႈၵၢၵ်ႇသေႃး တႃႇဢဝ်ၵႂႃႇပိုတ်ႇၽုၺ်ႇၸူး ၽဝဢၼ်ၶိုၼ်ႈယႂ်ႇတၢင်းၼႃႈ။ ၵူၺ်းၵႃႈ ယွၼ်းတၵ်ႉဝႆႉဢိတ်းၼိုင်ႈဝႃႈ တႃႇတေယူႇၵႂႃႇသေ ၸႂ်ႉတိုဝ်းတၢင်းႁူႉၼႂ်းပိူင်မဵဝ်းလဵဝ်ၵူၺ်းၼႆ ဢမ်ႇပႆႇပဵင်းပေႃး တေလႆႈပိုင်ႈဢိင်တၢင်းႁူႉႁွပ်ႈတူဝ် လႄႈ လၵ်းထမ်းတြႃးပႃးၸွမ်း။ ၵူၼ်းဢၼ်မီးတၢင်းႁူႉလီ ၵူၺ်းၵႃႈ သမ်ႉဢမ်ႇမေႃၾၢင်ႉတၢင်းဝူၼ်ႉသေ ဢဝ်တၢင်းႁူႉၵႂႃႇၸႂ်ႉၽိတ်းတၢင်းၼႆၸိုင် မၼ်းၵေႃႈမိူၼ်ဝႃႈပဵၼ်ၵူၼ်းဢၼ်ပဵၼ်ၽေးၼႂ်းတူင်ႇဝူင်းၵူၼ်းၵူၺ်း ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးတီႈပွင်ႇႁႂ်ႈႁဝ်းဝူၼ်ႉလႆႈလၢႆလၢႆမဵဝ်းယူႇ ၼႆၶႃႈၼေႃႈ။ ၵေႃႈ ၵူႈၵေႃႉၵေႃႈထွမ်ႇယဝ်ႉၵေႃႈ ဝူၼ်ႉတူၺ်းၶႃႈၼႃႈ လင်ၸႂ်ၼႆၶႃႈၼေႃႈ။ ၵေႃႈမိူၼ်ၸိူင်ႉၼင်ႇဝႃႈ ပေႃးႁဝ်းမီးတၢင်းႁူႉတၢင်းႁၼ်ယူႇသေတႃႉၵေႃႈ ပေႃးဝႃႈႁဝ်းဢမ်ႇဢဝ်တၢင်းႁူႉႁဝ်းၼၼ်ႉ ၵႂႃႇၸႂ်ႉၼႂ်းလွင်ႈတၢင်းလီၼႆၵေႃႈ မၼ်းၵေႃႈတေႁဵတ်းႁႂ်ႈႁဝ်းၵႂႃႇၸႂ်ႉၼႂ်းလွင်ႈၽွၼ်းႁၢႆႉၵေႃႈ ၸၢင်ႈပဵၼ်လႆႈ။ ပေႃးၸိူင်ႉၼၼ်ၵေႃႈ တေႁဵတ်းဢၼ်လႂ်ၼႆၵေႃႈ လူဝ်ႇလႆႈဝူၼ်ႉသေလီလီ ယဝ်ႉၵေႃႈ ႁႂ်ႈမီးထမ်းလႄႈ မီးတြႃးယူႇဝႆႉၼႂ်းပိူင်ပဵၼ်ၼႂ်းၸႂ်ႁဝ်းယူႇတႃႇသေႇ ၼႆၼၼ်ႉၶႃႈၼႃႈၼေႃႈ။ ဢေႃႈၶႃႈ တွင်းၸႂ်ၶႃႈ ၸႂ်ႈဢမ်ႇၸႂ်ႈၵေႃႈ ၶွမ်းမႅၼ်ႉဝႆႉၼမ်ၼမ်ၶႃႈၼႃႈ။ ဢေႃႈၶႃႈ မႃးထွမ်ႇၸွမ်းၵၼ်ၶႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈထီႉ 10 ၼႆႉသမ်ႉပဵၼ် ၾိင်ႈထုင်း ၼႆၶႃႈဝႃႈၼေႃႈ။ ၾိင်ႈထုင်းၼႆႉၵေႃႈ လွင်ႈတႃႇတေလႅၵ်ႈလၢႆႈၾိင်ႈထုင်းသေသိုဝ်ႈသိုဝ်ႈ ဢမ်ႇၼၼ် လွင်ႈတႃႇတေႁပ်ႉဢဝ်ၾိင်ႈထုင်းၶွင်တၢင်ႇၶိူဝ်းမႃးၸႂ်ႉတိုဝ်းၼၼ်ႉ တၵ်းလႆႈဝူၼ်ႉၶူၼ်ႉၶႆႈတူၺ်းႁႂ်ႈထူၼ်ႈထီႇသေၵွၼ်ႇဝႃႈ မၼ်းၵိုင်ႇဢၢပ်ႈ ဢမ်ႇၵိုင်ႇဢၢပ်ႈၵႃႈႁိုဝ် လႅၵ်ႈလၢႆႈယဝ်ႉ ၸွင်ႇမၼ်းငၢႆႈသေၵဝ်ႇ တေမီးၽွၼ်းလီၸိူင်ႉႁိုဝ် ၸဵမ်ၸိူဝ်းၼႆႉ လွင်ႈဝူၼ်ႉထူၼ်ႈထီႇၼႆႉ လမ်ႇလွင်ႈၼႆၶႃႈ။ ဢေႃႈၶႃႈ တေႁဵတ်းဢၼ်လႂ်ၵေႃႈ ပေႃးႁဝ်းဝူၼ်ႉတူၺ်းလီလီသေယဝ်ႉ ၸင်ႇႁဵတ်းၼႆၵေႃႈ တေပဵၼ်ၽွၼ်းလီတႃႇႁဝ်းမိူဝ်းၼႃႈ။ ပေႃးၸိူင်ႉၼၼ်ၵေႃႈ တၢင်းဝူၼ်ႉတူၺ်းလီလီၼၼ်ႉၵေႃႈ ပဵၼ်ၶေႃႈလမ်ႇလွင်ႈ ၶေႃႈၼိုင်ႈၼႆၼၼ်ႉၶႃႈၼႃႈၼေႃႈ။ ဢေႃႈၶႃႈ ပေႃးၼၼ်ၵေႃႈမႃး ၶေႃႈထီႉ 11 ၼႆၶႃႈၼေႃႈ။ ၶေႃႈထီႉ 11 ၼႆႉသမ်ႉတေပဵၼ်ဝႃႈ သဵၼ်ႈတၢင်းဢၼ်ထုၵ်ႇမႅၼ်ႈၼႆၶႃႈ။ ဢေႃႈၶႃႈ မႃးထွမ်ႇၸွမ်းၵၼ်ၶႃႈၼႃႈ။ တၢင်းႁူႉလႄႈ သဵင်တဵၼ်းတႅၵ်ႇ ၵၢၼ်လႆႈပဵၼ်လၢႆလၢႆမဵဝ်း သဵင်တဵၼ်းပဵၼ်ၾႆးဢၼ်သွင်ႇသႅင်ၼႄႁႂ်ႈႁၼ်တၢင်းၵႂႃႇ ပေႃးဝႃႈၸႂ်ႉၾႆးၼႆႉသွင်ႇၵႂႃႇ တၢင်းတီႈထုၵ်ႇၵေႃႈ တေၵႂႃႇႁွတ်ႈထိုင်တီႈမၢႆပၢႆတၢင်း လႆႈၶႅမ်ႉလႅပ်ႈလီငၢမ်း။ ၵူၺ်းၵႃႈ ပေႃးဢမ်ႇၾၢင်ႉၸိုင် ၾႆးၼၼ်ႉ ၸၢင်ႈမႆႈႁိူၼ်းယေးၵေႃႈပဵၼ်လႆႈ။ တၢင်းႁူႉပဵၼ်သၢႆလႅင်း ဢွၼ်ႁဝ်းၵႂႃႇႁွတ်ႈထိုင်တီႈၶိုၼ်ႈယႂ်ႇ။ ပေႃးဢမ်ႇၾၢင်ႉသေ ၸႂ်ႉတိုဝ်းတၢင်းႁူႉ မၼ်းၵေႃႈၸၢင်ႈပဵၼ်ၽေး ၸၢင်ႈဢဝ်ဝၢၼ်ႈမိူင်းလူႉပင်းလႆႈလူးၵွၼ်ႇယဝ်ႉၼႆၶႃႈ။ ဢမ်ႇဝႃႈၼႂ်းလွင်ႈဝၢၼ်ႈမိူင်းၵေႃႈၵႃႈယဝ်ႉ ၼႂ်းၸၢတ်ႈပၢၼ်ၵေႃႈၵႃႈယဝ်ႉ ပေႃးဢမ်ႇမေႃၸႂ်ႉတိုဝ်းၵေႃႈ တေႁဵတ်းႁႂ်ႈမၼ်းလူႉ တေႁဵတ်းႁႂ်ႈႁဝ်းလႆႈလူႉပင်းလႅဝ်လႆႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢူၺ်းၵေႃႉၶဝ် ထွမ်ႇၵႂႃႇတီႈၶႃႈယိင်းဢၢၼ်ႇမႃးယဝ်ႉ လႆႈတၢင်းႁူႉတၢင်းဝူၼ်ႉၸိူင်ႉႁိုဝ်ၵေႃႈ ယႃႇလိုမ်းၶွမ်းမႅၼ်ႉဝႆႉၼမ်ၼမ်ၼႃႇ။ ဢေႃႈၶႃႈ မႃးထွမ်ႇၸွမ်းၵၼ်ထႅင်ႈ ၶေႃႈထီႉ 12 ၼႆၶႃႈၼေႃႈ။ တဵၵ်းၶမ်းလၢင်ၽြႃးၼႆၶႃႈ။ လွင်ႈတဵၵ်းၶမ်းလၢင်ၽြႃးၼၼ်ႉ ပေႃးပဵၼ်မိူဝ်ႈၽွင်းလူဝ်ႇၵေႃႈ လူဝ်ႇလႆႈတဵၵ်း ဝႃႈတီႈတႄႉမၼ်း ၵူၼ်းၵမ်ႈၼမ် ဢမ်ႇပေႃးၵျိူၵ်ႈတဵၵ်းၶမ်းလၢင်ၽြႃးၵႃႈႁိုဝ် ယွၼ်ႉဝူၼ်ႉဢမ်ႇမီးၽႂ်ႁၼ်။ ၵူၺ်းၵႃႈ သင်ဝႃႈ ၵူၼ်းၵူႈၵေႃႉ ဢွၼ်ၵၼ်တဵၵ်းၶမ်းၽြႃးတၢင်းၼႃႈလၢႆလၢႆ ၵူၺ်းဢမ်ႇမီးၽႂ်တဵၵ်းၶမ်းတၢင်းလင်ၽြႃးၼႆၸိုင် ႁုၼ်ႇႁၢင်ႈၽြႃးၵေႃႈ ဢမ်ႇႁၢင်ႈငၢမ်းတဵမ်တီႈလႆႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢူၺ်းၵေႃႉၶဝ် ႁၼ်ထိုင်ၸိူင်ႉႁိုဝ် လႆႈတၢင်းႁူႉဢၼ်ၼႂ်းၶေႃႈၼႆႉၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉဝႆႉ ပၼ်ယိင်းတေမႃးဢၢၼ်ႇၼႆၶႃႈၼေႃႈ။ ဢေႃႈၶႃႈ မႃးထွမ်ႇတူၺ်းၸွမ်းၵၼ်ထႅင်ႈ ၶေႃႈထီႉ 13 ၼႆၶႃႈၼေႃႈ။ လွင်ႈဢၢႆ တႃႇတေႁဵတ်းႁၢႆႉ ၽူႈလႂ်ၽႂ်သေဢမ်ႇဝႃႈ ပႅၵ်ႉသမ်ႉဝႃႈပဵၼ်ၵူၼ်းမီးတၢင်းႁူႉသေတႃႉ ၵူၺ်းၵႃႈသမ်ႉဢမ်ႇမီး ႁိရိ ဢေႃး တပ်ႉပႃႉ ဢမ်ႇဢၢႆ တႃႇတေႁဵတ်းႁၢႆႉ ဢမ်ႇၵူဝ်တႃႇတေလႆႈၶၢမ်ႇတၢမ်ႇၼႆသေ ဢဝ်တၢင်းႁူႉဢၼ်မီးၼၼ်ႉ ၵႂႃႇၸႂ်ႉၽိတ်းတၢင်း မၼ်းၵေႃႈႁဵတ်းႁႂ်ႈတူင်ႇဝူင်းၵူၼ်း တုၵ်ႉၶႃႉလိူတ်ႇမႆႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈပၢႆးဝူၼ်ႉၸိူင်ႉႁိုဝ် လႆႈတၢင်းႁူႉၸိူင်ႉႁိုဝ်ၵေႃႈ မႃးၶွမ်းမႅၼ်ႉပၼ်ယိင်းႁႂ်ႈဢၢၼ်ႇဢိတ်းၼိုင်ႈၼႃႇ။ ၶေႃႈထီႉ 14 ၶႃႈ။ ၵေႃႉၽူႈမီးၸႂ်ႁူႉ ပႄႉႁူႉၵၼ်ႉ ၼႆၶႃႈ ၵၼ်တၢင်းလဵၼ်ႈ ၶႄႉၶဵင်ႇၵၼ်ၼၼ်ႉ ၼွၵ်ႈသေပၼ်တၢင်းမူၼ်ႈၵႅဝ်ႈလႄႈ ပၢႆးယူႇလီတူဝ်ၶႅမ်ႉယဝ်ႉ ယင်းပၼ်ၽွၼ်းလီၸႂ်တင်းၼမ်တင်းလၢႆ။ ၵူၼ်းၶႄႉၶဵင်ႇတၢင်းလဵၼ်ႈ ဢၼ်လႆႈၽိုၵ်းမႃးလီယဝ်ႉၼၼ်ႉ တိုၼ်းမီးၸႂ်ၼိမ်မၼ်ႈ တႅပ်းတတ်းၸႂ်လႆႈၽႂ်း မီးတၢင်းၶတ်းၸႂ် ဢမ်ႇသုတ်းႁူၼ် မီးၸႂ်ၵႅၼ်ႇၶႅင် ႁူႉပႄႉႁူႉၵၼ်ႉ လႄႈ မေႃဝၢင်းၶႂၢင်း။ ၵေႃႉၽူႈမီးၸႂ်ၸိူင်ႉၼႆ ပဵၼ်ၵူၼ်းမီးၽွၼ်းလီ ၼိူဝ်တူင်ႇဝူင်းၵူၼ်းလႄႈ လီလဵၼ်ႈႁဵတ်းၵေႃႉၼႃႇ ၼႆၶႃႈ။ ဢေႃႈၶႃႈ ၵွၼ်ႇတီႈႁဝ်းတေႁဵတ်းၵေႃႉ ဢူၺ်းၵေႃႉ ၵေႃႉလႂ်သေၵေႃႉၼိုင်ႈၵေႃႈ လူဝ်ႇလႆႈတူၺ်းႁႂ်ႈမၼ်းလီလီ ၸိူင်ႉၼၼ်ၶႃႈယူႇၼေႃႈ။ ဢေႃႈၶႃႈ လႆႈတၢင်းႁူႉၸိူင်ႉႁိုဝ်ၵေႃႈ ယႃႇလိုမ်းၶွမ်းမႅၼ်ႉလႄႈ မႃးလၢတ်ႈၼႄၵၼ် မႃးၶၢႆႉၼႄၵၼ် ၼႂ်းၶွမ်းမႅၼ်ႉၼမ်ၼမ်ၶႃႈၼႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ၼႂ်းၶလိပ်ႉၼႆႉၵေႃႈ တေလွတ်ႈႁေႃးဝႆႉထိုင်တွၼ်ႈထီႉ 14 တေႃႇမႃး ၶလိပ်ႉတၢင်းၼႃႈၵေႃႈ တေပဵၼ်တွၼ်ႈထီႉ 15 ၵႂႃႇၼႆၶႃႈၼေႃႈ။ ၸင်ႇၵွႆႈၶိုၼ်းမႃးလွတ်ႈႁေႃးထႅင်ႈ ၶလိပ်ႉတၢင်းၼႃႈၶႃႈၼႃႈ။ သင်ဝႃႈ ၶလိပ်ႉၼႆႉ ဝီႇတီႇဢူဝ်ႇၼႆႉ လႆႈပၼ်ဢူၺ်းၵေႃႉၶဝ် မီးပၢႆးဝူၼ်ႉလီလီ တၢင်းႁူႉလီလီၼႆၵေႃႈ ယႃႇလိုမ်းၶွမ်းမႅၼ်ႉဝႆႉၼမ်ၼမ် ယဝ်ႉၵေႃႈ ၵူတ်းသျႄးပၼ်ဢိတ်းၼိုင်ႈ တိတ်းတၢမ်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၸင်ႇၵွႆႈမႃးလွတ်ႈႁေႃးထႅင်ႈ ၼင်ႇႁိုဝ်ႁဝ်းလွတ်ႈႁေႃးၼင်သိုဝ် ၼင်ႇႁိုဝ်ႁဝ်းလဵပ်ႈႁဵၼ်းၼင်သိုဝ်ယဝ်ႉ တေလႆႈတၢင်းႁူႉသေဢမ်ႇၵႃး တေလႆႈၼွၼ်းလပ်းလီပႃးထႅင်ႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ တေယွၼ်းၼွၼ်းၵွၼ်ႇယဝ်ႉၶႃႈ။ ပၢႆႉပၢႆႉၶႃႈ။